สวัสดีค่ะ ยินดีต้อนรับสู่ช่อง คุงฟ้าใส Channel ค่ะ ขอบคุณค่ะ မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ၶိုၼ်းၶႃႈ။ ဢွမ် မိူဝ်ႈဝႃး ဢွမ် ၵွမ် ใช่ไหม ၵွမ် ၵုမ် ၵုမ် ၵူမ် ၵွမ် ၵုမ် ၵွမ် อ๋อ หมดแล้วเนี่ย อ้าว หมดแล้ว แสดงว่าอันนั้นไม่หมด ไม่ หมายถึงอันนั้นหมดหรือยัง ၵွမ် ဢိုမ် ဢိူမ် ဢိုမ် ဢိူမ် ต้องเป็น ဢိုမ် เหมือนเนี่ยเป็น ဢိုမ် นะ ဢိုမ် ဢိုမ် ၼႃႇ ဢိုမ် ဢိုမ် ဢႃႇ ဢိုမ် တႅမ်ႈၸွမ်းပေႃႈၼႃႇ တႅမ်ႈၼႆႉ ၸႃႉမူတ်းလူင် တႅမ်ႈၼႆႉ ၸႃႉပပ်ႉလူင် ၵႃႉ တိုတ်ႉ တၢင်ႇ မႃႉ ၽႅတ်း ၵိုမ်။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ၵိုမ်။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ယၵ်း ၵိုမ်ႇ။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ယၵ်းၸမ်ႈ ၵိုမ်ႈ။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ၸမ်ႈၼႃႈ ၵိုမ်း။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ၸမ်ႈတႂ်ႈ ၵိုမ်ႉ။ ၵႃႉ တိုတ်ႉ တၢင်ႇ မႃႉ ၽႅတ်း ယၵ်းၶိုၼ်ႈ ၵိုမ်ႊ။ ၵိုမ်။ รอลุงด้วยนะ ၵိုမ်။ ထႃႈပွင်တိုတ်ႉသဵၼ်ႈလဵဝ် ၵိုမ်၊ ပေႃးတိုတ်ႉသွင်သဵၼ်ႈ ၵိူမ်။ จำไว้นะ ၵိုမ် กับ ၵိူမ် เหมือนกันนะ อันนี้ สระอือนะ สระอือ တိုတ်ႉသဵၼ်ႈလဵဝ် แต่ว่า สระอือ တူဝ်ၼႆႉ ႁဝ်းဢဝ်မႃႉ တူဝ်တီႈဝႃႉၼၼ်ႉ ႁဝ်းဢဝ်မႃႉမႃးသႂ်ႇ တေပဵၼ်ၵိုမ်။ ပေႃးပဵၼ် สระเอือ ต้องใส่สองเส้น ၸင်ႇလႆႈ။ ဢႃႇ တႅမ်ႈ ไม่รอลูกเลยอะ ไม่รอลูกเลย တႅမ်ႈလႆႈၶႃႈ။ ၼေႃႈ။ ၵမ်းဢဝ်ၼႆႉတႅမ်ႈၼႃႇ တႅမ်ႈမႃး ဢဝ်ပႆ ဢို မႃႉၽႅတ်း ၵိုမ်။ ၵႃႉ ဢို မႃႉၽႅတ်း ၵိုမ်။ ဝႃႈတၢင်းၼိူဝ်ၼၼ်ႉၶႃႈ ၵႃႉတၢင်းၼိူဝ်ၼၼ်ႉ။ ၵႃႉ ဢို မႃႉၽႅတ်း ၵိုမ်။ ၵႃႉ ဢို မႃႉၽႅတ်း ယၵ်း ၵိုမ်ႇ။ ၵႃႉ ဢို မႃႉၽႅတ်း ယၵ်းၸမ်ႈ ၵိုမ်ႈ။ ၵႃႉ ဢို မႃႉၽႅတ်း ၸမ်ႈၼႃႈ ၵိုမ်း။ ၵႃႉ ဢို မႃႉၽႅတ်း ၸမ်ႈတႂ်ႈ ၵိုမ်ႉ။ ၵႃႉ ဢို မႃႉၽႅတ်း ယၵ်းၶိုၼ်ႈ ၵိုမ်ႊ။ ၵိုမ် ၵိုမ်ႇ ၵိုမ်ႈ ၵိုမ်း ၵိုမ်ႉ ၵိုမ်ႊ။ ပေႃးလုၵ်ႉၸုၵ်းဢေႇၸီႇၼႆႉ မိုဝ်းတေဢမ်ႇၵူၼ်ႈ။ ၼႆႉ ယူႇၶၢင်ႈၶၢင်ႈၼၼ်ႉၼႆႉ ၸီႉဢဝ်ဢႃႈ။ သႃႇ ၶႃႉ ၶႃႉ ဢို မႃႉၽႅတ်း ၶိုမ်။ ၶႃႉ ဢို မႃႉၽႅတ်း ၶိုမ်။ ၶႃႉ ဢို မႃႉၽႅတ်း ယၵ်း ၶိုမ်ႇ။ ၶႃႉ ဢို မႃႉၽႅတ်း ယၵ်းၸမ်ႈ ၶိုမ်ႈ။ ၶႃႉ ဢို မႃႉၽႅတ်း ၸမ်ႈၼႃႈ ၶိုမ်း။ ၶႃႉ ဢို မႃႉၽႅတ်း ၸမ်ႈတႂ်ႈ ၶိုမ်ႉ။ ၶႃႉ ဢို မႃႉၽႅတ်း ယၵ်းၶိုၼ်ႈ ၶိုမ်ႊ။ ၶိုမ် ၶိုမ်ႇ။ ၶိုမ်ႈ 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 ၶိုမ်ႈ။ င င ဢို မ ၽႅတ်ႈ ငိုမ်၊ င ဢို မ ၽႅတ်ႈ ယၵ်း ငိုမ်ႇ၊ င ဢို မ ၽႅတ်ႈ ယၵ်းၸမ်ႈ ငိုမ်ႈ၊ င ဢို မ ၽႅတ်ႈ ၸမ်ႈၼႃႈ ငိုမ်း၊ င ဢို မ ၽႅတ်ႈ ၸမ်ႈတႂ်ႈ ငိုမ်ႉ၊ င ဢို မ ၽႅတ်ႈ ယၵ်းၶိုၼ်ႈ ငိုမ်ႊ။ ငိုမ် ငိုမ်ႇ ငိုမ်ႈ ငိုမ်ႈ ငိုမ်ႉ ငိုမ်ႊ။ ၸ ၸ ဢို မ ၽႅတ်ႈ ၸိုမ်၊ ၸ ဢို မ ၽႅတ်ႈ ယၵ်း ၸိုမ်ႇ၊ ၸ ဢို မ ၽႅတ်ႈ ယၵ်းၸမ်ႈ ၸိုမ်ႈ၊ ၸ ဢို မ ၽႅတ်ႈ ၸမ်ႈၼႃႈ ၸိုမ်း၊ ၸ ဢို မ ၽႅတ်ႈ ၸမ်ႈတႂ်ႈ ၸိုမ်ႉ၊ ၸ ဢို မ ၽႅတ်ႈ ယၵ်းၶိုၼ်ႈ ၸိုမ်ႊ။ ၸိုမ် ၸိုမ်ႇ ၸိုမ်ႈ ၸိုမ်း ၸိုမ်ႉ ၸိုမ်ႊ။ သ သ ဢို မ ၽႅတ်ႈ သိုမ်၊ သ ဢို မ ၽႅတ်ႈ ယၵ်း သိုမ်ႇ၊ သ ဢို မ ၽႅတ်ႈ ယၵ်းၸမ်ႈ သိုမ်ႈ၊ သ ဢို မ ၽႅတ်ႈ ၸမ်ႈၼႃႈ သိုမ်း၊ သ ဢို မ ၽႅတ်ႈ ၸမ်ႈတႂ်ႈ သိုမ်ႉ၊ သ ဢို မ ၽႅတ်ႈ ယၵ်းၶိုၼ်ႈ သိုမ်ႊ။ သိုမ် သိုမ်ႇ သိုမ်ႈ သိုမ်း သိုမ်ႉ သိုမ်ႊ။ ၺ ၺ ဢို မ ၽႅတ်ႈ ၺိုမ်၊ ၺ ဢို မ ၽႅတ်ႈ ယၵ်း ၺိုမ်ႇ၊ ၺ ဢို မ ၽႅတ်ႈ ယၵ်းၸမ်ႈ ၺိုမ်ႈ၊ ၺ ဢို မ ၽႅတ်ႈ ၸမ်ႈၼႃႈ ၺိုမ်း၊ ၺ ဢို မ ၽႅတ်ႈ ၸမ်ႈတႂ်ႈ ၺိုမ်ႉ၊ ၺ ဢို မ ၽႅတ်ႈ ယၵ်းၶိုၼ်ႈ ၺိုမ်ႊ။ ၺိုမ် ၺိုမ်ႇ ၺိုမ်ႈ ၺိုမ်း ၺိုမ်ႉ ၺိုမ်ႈ။ တ တ ဢို မ ၽႅတ်ႈ တိုမ်၊ တ ဢို မ ၽႅတ်ႈ ယၵ်း တိုမ်ႇ၊ တ ဢို မ ၽႅတ်ႈ ယၵ်းၸမ်ႈ တိုမ်ႇ၊ တ ဢို မ ၽႅတ်ႈ ၸမ်ႈၼႃႈ တိုမ်း၊ တ ဢို မ ၽႅတ်ႈ ၸမ်ႈတႂ်ႈ တိုမ်ႉ၊ တ ဢို မ ၽႅတ်ႈ ယၵ်းၶိုၼ်ႈ တိုမ်ႊ။ တိုမ် တိုမ်ႇ တိုမ်ႈ တိုမ်း တိုမ်ႉ တိုမ်ႈ။ ထ ထ ဢို မ ၽႅတ်ႈ ထိုမ်၊ ထ ဢို မ ၽႅတ်ႈ ယၵ်း ထိုမ်ႇ၊ ထ ဢို မ ၽႅတ်ႈ ယၵ်းၸမ်ႈ ထိုမ်ႈ၊ ထ ဢို မ ၽႅတ်ႈ ၸမ်ႈၼႃႈ ထိုမ်း၊ ထ ဢို မ ၽႅတ်ႈ ၸမ်ႈတႂ်ႈ ထိုမ်ႉ၊ ထ ဢို မ ၽႅတ်ႈ ယၵ်းၶိုၼ်ႈ ထိုမ်ႊ။ ထိုမ် ထိုမ်ႇ ထိုမ်ႈ ထိုမ်း ထိုမ်ႉ ထိုမ်ႈ။ ၼ ၼ ဢို မ ၽႅတ်ႈ ၼိုမ်၊ ၼ ဢို မ ၽႅတ်ႈ ယၵ်း ၼိုမ်ႇ၊ ၼ ဢို မ ၽႅတ်ႈ ယၵ်းၸမ်ႈ ၼိုမ်ႈ၊ ၼ ဢို မ ၽႅတ်ႈ ၸမ်ႈၼႃႈ ၼိုမ်း၊ ၼ ဢို မ ၽႅတ်ႈ ၸမ်ႈတႂ်ႈ ၼိုမ်ႉ၊ ၼ ဢို မ ၽႅတ်ႈ ယၵ်းၶိုၼ်ႈ ၼိုမ်ႊ။ ၼိုမ် ၼိုမ်ႇ ၼိုမ်ႈ ၼိုမ်း ၼိုမ်ႉ ၼိုမ်ႈ။ ပ ပ ဢို မ ၽႅတ်ႈ ပိုမ်၊ ပ ဢို မ ၽႅတ်ႈ ယၵ်း ပိုမ်ႇ၊ ပ ဢို မ ၽႅတ်ႈ ယၵ်းၸမ်ႈ ပိုမ်ႈ၊ ပ ဢို မ ၽႅတ်ႈ ၸမ်ႈၼႃႈ ပိုမ်ႉ၊ ပ ဢို မ ၽႅတ်ႈ ၸမ်ႈတႂ်ႈ ပိုမ်ႉ၊ ပ ဢို မ ၽႅတ်ႈ ယၵ်းၶိုၼ်ႈ ပိုမ်ႊ။ ပိုမ် ပိုမ်ႇ ပိုမ်ႈ ပိုမ်း ပိုမ်ႉ ပိုမ်ႈ။ ၽ ၽ ဢို မ ၽႅတ်ႈ ၽိုမ်၊ ၽ ဢို မ ၽႅတ်ႈ ယၵ်း ၽိုမ်ႇ၊ ၽ ဢို မ ၽႅတ်ႈ ယၵ်းၸမ်ႈ ၽိုမ်ႈ၊ ၽ ဢို မ ၽႅတ်ႈ ၸမ်ႈၼႃႈ ၽိုမ်း၊ ၽ ဢို မ ၽႅတ်ႈ ၸမ်ႈတႂ်ႈ ၽိုမ်ႉ၊ ၽ ဢို မ ၽႅတ်ႈ ယၵ်းၶိုၼ်ႈ ၽိုမ်ႊ။ ၽိုမ် ၽိုမ်ႇ ၽိုမ်ႈ ၽိုမ်း ၽိုမ်ႉ ၽိုမ်ႈ။ မ မ ဢို မ ၽႅတ်ႈ မိုမ်၊ မ ဢို မ ၽႅတ်ႈ ယၵ်း မိုမ်ႇ၊ မ ဢို မ ၽႅတ်ႈ ယၵ်းၸမ်ႈ မိုမ်ႈ၊ မ ဢို မ ၽႅတ်ႈ ၸမ်ႈၼႃႈ မိုမ်း၊ မ ဢို မ ၽႅတ်ႈ ၸမ်ႈတႂ်ႈ မိုမ်ႉ၊ မ ဢို မ ၽႅတ်ႈ ယၵ်းၶိုၼ်ႈ မိုမ်ႊ။ မိုမ် မိုမ်ႇ မိုမ်ႈ မိုမ်း မိုမ်ႉ မိုမ်ႈ။ ယ ယ ဢို မ ၽႅတ်ႈ ယိုမ်၊ ယ ဢို မ ၽႅတ်ႈ ယၵ်း ယိုမ်ႇ၊ ယ ဢို မ ၽႅတ်ႈ ၸမ်ႈၼႃႈ ယိုမ်း၊ ယၵ်းၸမ်ႈ ယၵ်းၸမ်ႈ ယိုမ်ႈ၊ ယ ဢို မ ၽႅတ်ႈ ၸမ်ႈၼႃႈ ယိုမ်း၊ ယ ဢို မ ၽႅတ်ႈ ယၵ်းၸမ်ႈတႂ်ႈ ယိုမ်ႉ၊ ယ ဢို မ ၽႅတ်ႈ ယၵ်းၶိုၼ်ႈ ယိုမ်ႊ။ ယိုမ် ယိုမ်ႇ ယိုမ်ႈ ယိုမ်း ယိုမ်ႉ ယိုမ်ႈ။ ရ ရ ဢို မ ၽႅတ်ႈ ရိုမ်၊ ရ ဢို မ ၽႅတ်ႈ ယၵ်း ရိုမ်ႇ၊ ရ ဢို မ ၽႅတ်ႈ ယၵ်းၸမ်ႈ ရိုမ်ႈ၊ ရ ဢို မ ၽႅတ်ႈ ၸမ်ႈၼႃႈ ရိုမ်း၊ ရ ဢို မ ၽႅတ်ႈ ၸမ်ႈတႂ်ႈ ရိုမ်ႉ၊ ရ ဢို မ ၽႅတ်ႈ ယၵ်းၶိုၼ်ႈ ရိုမ်ႊ။ ရိုမ် ရိုမ်ႇ ရိုမ်ႈ ရိုမ်း ရိုမ်ႉ ရိုမ်ႈ။ လ လ ဢို မ ၽႅတ်ႈ လိုမ်၊ လ ဢို မ ၽႅတ်ႈ ယၵ်း လိုမ်ႇ၊ လ ဢို မ ၽႅတ်ႈ ယၵ်းၸမ်ႈ လိုမ်ႈ၊ လ ဢို မ ၽႅတ်ႈ ၸမ်ႈၼႃႈ လိုမ်း၊ လ ဢို မ ၽႅတ်ႈ ၸမ်ႈတႂ်ႈ လိုမ်ႉ၊ လ ဢို မ ၽႅတ်ႈ ယၵ်းၶိုၼ်ႈ လိုမ်ႊ။ လိုမ် လိုမ်ႇ လိုမ်ႈ လိုမ်း လိုမ်ႉ လိုမ်ႈ။ ဝ ဝ ဢို မ ၽႅတ်ႈ ဝိုမ်၊ ဝ ဢို မ ၽႅတ်ႈ ယၵ်း ဝိုမ်ႇ၊ ဝ ဢို မ ၽႅတ်ႈ ယၵ်းၸမ်ႈ ဝိုမ်ႈ၊ ဝ ဢို မ ၽႅတ်ႈ ၸမ်ႈၼႃႈ ဝိုမ်း၊ ၸမ်ႈၼႃႈ ဝိုမ်း၊ ဝ ဢို မ ၽႅတ်ႈ ၸမ်ႈတႂ်ႈ ဝိုမ်ႉ၊ ဝ ဢို မ ၽႅတ်ႈ ယၵ်းၶိုၼ်ႈ ဝိုမ်ႊ။ ဝိုမ် ဝိုမ်ႇ ဝိုမ်ႈ ဝိုမ်း ဝိုမ်ႉ ဝိုမ်ႈ။ ႁ ႁ ဢို မ ၽႅတ်ႈ ႁိုမ်၊ ႁ ဢို မ ၽႅတ်ႈ ယၵ်း ႁိုမ်ႇ၊ ႁ ဢို မ ၽႅတ်ႈ ယၵ်းၸမ်ႈ ႁိုမ်ႈ၊ ႁ ဢို မ ၽႅတ်ႈ ၸမ်ႈၼႃႈ ႁိုမ်း၊ ႁ ဢို မ ၽႅတ်ႈ ၸမ်ႈတႂ်ႈ ႁိုမ်ႉ၊ ႁ ဢို မ ၽႅတ်ႈ ယၵ်းၶိုၼ်ႈ ႁိုမ်ႊ။ ႁိုမ် ႁိုမ်ႇ ႁိုမ်ႈ ႁိုမ်း ႁိုမ်ႉ ႁိုမ်ႈ။ ဢ ဢ ဢို မ ၽႅတ်ႈ ဢိုမ်။ တၢင်းတႂ်ႈသုတ်းၵႂႃႇ။ ဢ ဢ ဢို မ ၽႅတ်ႈ ဢိုမ်၊ ဢ ဢို မ ၽႅတ်ႈ ယၵ်း ဢိုမ်ႇ၊ ဢ ဢို မ ၽႅတ်ႈ ယၵ်းၸမ်ႈ ဢိုမ်ႈ၊ ဢ ဢို မ ၽႅတ်ႈ ၸမ်ႈၼႃႈ ဢိုမ်း၊ ဢ ဢို မ ၽႅတ်ႈ ဢူဝ်ႈ ဢၼ်ၼၼ်ႉ ၸမ်ႈ ဢၼ်ၼၼ်ႉ ၸမ်ႈတႂ်ႈ ၵေႃႈၸမ်ႈ ဢိုမ်ႈ ၽိတ်းဢၼ်ၼၼ်ႉ။ ဢ ဢို မ ၽႅတ်ႈ ယၵ်းၶိုၼ်ႈ ဢိုမ်ႊ။ ဢိုမ် ဢိုမ်ႇ ဢိုမ်ႈ ဢိုမ်း ဢိုမ်ႉ ဢိုမ်ႈ။ ဢၼ်ၸမ်ႈၼႃႈ ၶႂ်ႈဢဝ် ပေႃးလူဝ်ႇလူပ်ႉဝႃႈ လူပ်ႉ ၸမ်ႈ မွတ်ႇဢႃႈ မွတ်ႇ မွတ်ႇ မွတ်ႇ။ ลุงต้องทำท่าเหมือนเมื่อกี้ด้วย ท่าอะไร ก็คือเวลาจะเปิดอีก เราลุงต้องทำท่าแบบนี้ อันเก่านี่ใช้ได้อยู่ไหมเนี่ย ใช้ได้อยู่ มัน แต่ว่ามันออกเลย เออ ႁႃႉ။ ทำไมออกดีอะ ไหนบอกไม่ออกดี ทำไมออกดีจัง ออกเข้มมากเลย ဢိုမ် ၼႃႇ။ เข้ม อันเก่านี่ออกดีกว่าอันนี้ด้วยซ้ำไป ဢိုမ် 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 ဢူဝ်ႈ นี่มัน ဢိုမ် คนนึกที่พลิกไปมา ဢႃႈ မႃး ပႃႈတႅမ်ႈ။ แป๊บเดียวเอง เอ้ย เอาฝามาสิ။ မၼ်းတွင်ႈၽႃတွင်ႈၽီႁႃႉ လူဝ်ႇတႅမ်ႈမႃးလူး။ တွၼ်ႈၽိုၵ်းတႅမ်ႈၵမ်းၼႆႉ ၵမ်ၸိုမ်း။ เปิดแล้วเหรอ ၵမ်ၸိုမ်း။ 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 ၵေႃမေႃ။ ၸိုမ်း။ ၵမ် ၸိုမ်း ၸိုမ် ၸိုမ်ႈ ၸိုမ်ႊ ၸိုမ်း ၸိုမ်ႉ ၸိုမ်း ၸိုမ် ၸိုမ်ႈ ၸိုမ်ႊ ၸိုမ်း။ ၵေႃႈၼၼ်ႉလႄႈ ၵမ်ၸိုမ်းဢႃႈ ၵမ်ၸိုမ်း။ ၵမ်ၸိုမ်း။ ယႃႇလိုမ်း။ ယႃႇလိုမ်း။ ယႃႇ ယႃႇ လိုမ်း။ လိုမ်း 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 လိုမ်း။ မႄႈလိုမ်း။ မႄႈလိုမ်း။ မႄႈ။ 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 မႄႈ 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 မႄႈ။ สระแอ။ မႄႈ မႄႈ မႄႈ။ မႄႈ မႄႈၼႃႇ ဢမ်ႇၸႂ်ႈမႄႈ။ ဢေႃႈ မႄႈ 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 မႄႈ။ လိုမ်း။ လိုမ်း။ လိုမ်း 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 လိုမ်း။ မႄႈလိုမ်း ถูกต้อง။ ၼိူဝ်တိုမ်း။ ၼိူဝ်တိုမ်း ၼိူဝ်တိုမ်း။ ၼိူဝ်။ เออ สระเออ อะ ไม่ใช่อันที่ลูกเขียนให้ป้อดูตอนนั้น สระเออ อันนี้สระอือใช่ไหม อันเฮาတိုၵ်ႉႁဵၼ်းယူႇၼႆႉ สระอือใช่ไหม เพียงแต่ว่ามันเป็นမၽႅတ်ႈใช่ไหม สระเออ ก็တိုတ်ႉသွင်သဵၼ်ႈၼႃႇလုၵ်ႈ။ ဢေႃႈ มีမၽႅတ်ႈไหม မီးမၽႅတ်ႈဢႃႈ สระเออ ဢႃႈ။ ဢႃႈလႄႈ တႅမ်ႈလႄႈ ဢိူဝ်ႈ ၵေႃႈလုၵ်ႈၵေႃႈတႅမ်ႈ ၵူႈဝၼ်းၼႆႉ လိုမ်းလိုမ်းဝႃႈ သႂ်ႇလႄႈ သႂ်ႇလႄႈ တႅမ်ႈလႄႈ ဢိူဝ်ႈ ၼိူဝ် တႅမ်ႈၼႃႈတင်းလႄႈ တိုတ်ႉသွင်သဵၼ်ႈ တၢင်ႇ ဝႃႉၽႅတ်ႈၼၼ်ႉၼႃႇ ဝႃႉၽႅတ်ႈ ဝႃႉ ဢိူဝ်ႈ ၼႃႇ ဝႃႉၽႅတ်ႈလႄႈ ၽႅတ်ႈလႄႈ ၼၼ်ႉၼႃႇ ၼၼ်ႉ สระอือ ၼၼ်ႉၼႃႇ ထုၵ်ႇတွင်ႈဢႃႈ สระอือ ၼိူဝ်တိုမ်း။ ၼိူဝ်တိုမ်း ၼိူဝ် တိုမ်း။ တိုမ်း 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 တိုမ်း။ ၵိုမ်း ၵိုမ်း။ ၵိုမ်း ၵိုမ်း။ မႅၼ်ႈလူး လူး မၼ်းတေၽႅတ်ႈမၼ်းၼႆႉဢႃႈ။ ၵိုမ်း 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 ၵိုမ်း။ ၵိုမ်း ၵိုမ်း သွင်ၵမ်းဢႃႈ။ ဝႃႈၵၼ်ၼႃႇ ယႃႇ ၵမ်ၸိုမ်း။ ၵမ်ၸိုမ်း။ ယႃႇလိုမ်း။ ယႃႇလိုမ်း။ မႄးလိုမ်း။ မႄးလိုမ်း။ ၼိူဝ်တိုၼ်း ၼိူဝ်တိုမ်း။ ၼိူဝ်တိုမ်း။ ၵိုမ်း ၵိုမ်း။ ၵိုမ်း ၵိုမ်း။ ၵမ်ၸိုမ်း။ ၵမ်ၸိုမ်း။ ယႃႇလိုမ်း။ ယႃႇလိုမ်း။ မႄးလိုမ်း။ မႄးလိုမ်း။ ၼိူဝ်တိုမ်း။ ၼိူဝ်တိုမ်း။ ၵိုမ်း ၵိုမ်း။ ၵိုမ်း ၵိုမ်း။ ၵမ်ၸိုမ်း။ ၵမ်ၸိုမ်း။ ယႃႇလိုမ်း။ ယႃႇလိုမ်း။ မႄးလိုမ်း။ မႄးလိုမ်း။ ၼိူဝ်တိုမ်း။ ၼိူဝ်တိုမ်း။ ၵိုမ်း ၵိုမ်း။ ၵိုမ်း ၵိုမ်း။ မူတ်းလႃႈ။ မူတ်း မူတ်းလႄး။ မူတ်း မူတ်း မူတ်းယင်းဢႃႈ မူတ်းဢၼ်လုၵ်ႈတႅမ်ႈမႃးၵႆႉၼႆႉၶႃႈ။ မူတ်းတႄႉတႄႉၶႃႈ ႁဵတ်းႁႂ်ႈမီးႁႅင်းၼႆႉၼႃႇၶႃႈ။ သရႃႇဢိူဝ်း သရႃႇဢိုဝ်းၼႆႉ လုၵ်ႈၵေႃႈဢမ်ႇတွင်းဢႃႈ သရႃႇဢေႃးဢေႈ။ လုၵ်ႈလွင်ႈတွင်းဝႆႉၼႂ်းၸႂ်ၵေႃႈ ၸိူဝ်းလႆႈလၢတ်ႈယူႇ ၵူႈၶမ်ႈၵူႈၶမ်ႈဢႃႈ။ သရႃႇဢေႃး သရႃႇဢိုဝ်း သရႃႇဢိူဝ်း။ တႅမ်ႈမႂ်ႇ။ ၵမ်ၸိုမ်းမီးတီႈၼႆႈ။ ၵမ်ၸိုမ်းမီးတီႈၼႆႈ။ ၵမ်ၸိုမ်း။ ၸိုမ်း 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 ၸိုမ်း။ မီးတီႈၼႆႈ။ မီးတီႈၼႆႈ။ မီး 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 တီႈ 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 တီႈ။ ၼႆႈ။ ၼႆႈ။ ၼႆႈ ၼႆႈ ၼႆႈ။ ယႃႇပေဝႆႉၸႂ်တိုမ်။ ယႃႇပေဝႆႉၸႂ်တိုမ်။ တိုမ် ယႃႇ။ ယႃႇ ယႃႇ။ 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 ယႃႇ ယႃႇ။ ပေ။ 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 ဝႆႉ။ ဝႆႉ။ ၸႂ်။ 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 တိုမ်။ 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 ယႃႇပေဝႆႉၸႂ်တိုမ်။ ယႃႇပေဝႆႉၸႂ်တိုမ်။ ၵႂၢမ်းႁဝ်း ယႃႇပေလိုမ်း။ ၵႂၢမ်းႁဝ်း ယႃႇပေလိုမ်း။ ၵႂၢမ်း။ ၵႂၢမ်း သႂ်ႇၵႂၢမ်းဢဝ်ဝႆႉ။ ၵႂၢမ်း။ ၵေႃ ဢႃ မေႃ။ ၵႂၢမ်း นี่ยังไม่ได้เรียน ဢိူဝ်ႈ သႂ်ႇၵႂၢမ်းဢဝ်။ ၵႂၢမ်း။ ၵေႃ ဢႃ မေႃ။ ၵႃႉ ဢႃ မႃႉၽႅတ်ႈ ဢႃပွတ်းၵႃႈ မၼ်းၸႂ်ႈဢႃယၢဝ်း ၶိတ်ႇႁႂ်ႈပဵင်းပဵင်းတူဝ်ၼၼ်ႉၵူၺ်း။ ဢိူဝ်ႈ ၼၼ်ႉလႄႈ လုၵ်ႈယၢမ်ႈသွၼ်ဢဝ်လူး ဢၼ်ၼႆႉၼႆႉ။ ၵႃႉ ဢႃ မႃႉၽႅတ်ႈ ၵၢမ်။ ၵၢမ်။ ၸမ်ႈၼႃႈ ဢၼ်ၼႆႉ ပေႃးၶႂ်ႈႁႂ်ႈဢွၵ်ႇသဵင်ၵႂၢမ်းၵေႃႈ ႁဵတ်းတၢင်းတႂ်ႈၼၼ်ႉ ၶိတ်ႇတၢင်းတႂ်ႈၼၼ်ႉၼႃႇ။ ၶိတ်ႇတၢင်းတႂ်ႈ။ ဢိူဝ်ႈ ၶိတ်ႇ ႁဵတ်းၸိူင်ႉၸႂ်ၼႃႇ ႁဵတ်းၸိူင်ႉၸႂ်ဢႃႈ။ ၶၢင်ႈလၢင်ႈ တၢင်းတႂ်ႈ တၢင်းတႂ်ႈၵႃႉၼၼ်ႉၼႃႇ။ ဢိူဝ်ႈ ၼႃႇ ဢွၵ်ႇသဵင်ၵႂၢမ်းဢဝ်ၼႃႇ။ ၵႂၢမ်း။ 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 ႁဝ်း။ ႁဝ်း။ ယႃႇပေလိုမ်း ၵႂၢမ်းႁဝ်း သႂ်ႇႁဝ်းၼႆႉ။ ႁဝ်း။ ႁဝ်း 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 ႁဝ်း။ ၵႂၢမ်းႁဝ်း ယႃႇပေလိုမ်း။ ၵႂၢမ်းႁဝ်း ယႃႇပေလိုမ်း။ ယႃႇ ပေ ပေ လိုမ်း။ လိုမ်း။ လိုမ်း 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 လိုမ်း။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ႁႂ်ႈၵိုမ်းဝႆႉ။ ၸႂ်ႈ ႁႂ်ႈ ႁႂ်ႈ။ ႁႂ်ႈ။ ဢဝ် ႁႂ်ႈ။ ဢၼ်ယၢၵ်ႈယၢၵ်ႈၼႆႉ တွင်းငၢႆႈၼႃႇ၊ ဢၼ်ငၢႆႈငၢႆႈၼႆႉ တွင်းယၢၵ်ႈၼႃႇ။ ၸႂ်ႈ။ ႁႂ်ႈ။ ႁႂ်ႈ။ ဢႃႇလႄႈ ႁႂ်ႈ။ ႁႂ်ႈ ႁႂ်ႈ ႁႂ်ႈ။ ၵိုမ်း။ ၵိုမ်း။ ၵုမ် ၵိုမ် ၵိုမ်း ၵိုမ်း။ ဝႆႉတေႃႇၸူဝ်ႈ။ ဝႆႉတေႃႇၸူဝ်ႈ။ ဝႆႉ။ တေႃႇ သရႃႇယင်။ ဢေႃ။ သရႃႇဢေႃ။ တေႃ တေႃႇ။ ၸူဝ်ႈ။ ၸူဝ်ႈ။ သရႃႇဢူဝ်။ ၼႆႉၸမ်လႆႈ။ ၸူဝ်ႈ ၸူဝ်ႈ ၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢဝ်။ ၼၢမ်။ ၼၢမ်။ ၸႂ်ႈ ဢဝ်ဢၼ်ၼၼ်ႉ။ ဢဝ်။ ၼၢမ် ၼၢမ်ၵေႃႈ မိူၼ်ၵႂၢမ်းၼၼ်ႉၼႃႇ။ ၵႂၢမ်း။ ၸွင်ႇႁၼ် လုၵ်ႈတႅမ်ႈၵႂၢမ်း မိူဝ်ႈၵႆႈၼၼ်ႉၼႃႇ။ ၵႂၢမ်း ၵႂၢမ်း ၵႂၢမ်းႁဝ်းယႃႇပေလိုမ်း။ ၵႂၢမ်း။ တႄႉ ႁၢမ်ႈသႂ်ႇဢၼ်တၢင်းတႂ်ႈၼၼ်ႉၼႃႇ။ ဢႃႇလႄႈ မႃးၸႂ်ႈ ၼၢမ် ၼၢမ်။ ႁႂ်ႈပဵၼ်လႆႈ။ ၼေႃ ဢႃ မေႃ။ ဢူၺ်း လိၵ်ႈထႆးၵေႃႈ ဢႃ မေႃ။ ၼၼ်ႉၼႃႇ ၸမ်လိၵ်ႈထႆးၼႃႇ။ ဢဝ်ၼၢမ်။ ဢဝ်ၼၢမ် ၼၢမ်။ ၶိုမ်း။ ၶိုမ်း။ ၶိုမ်း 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 ၶိုမ်း။ ဢဝ်ၼၢမ်ၶိုမ်းႁူဝ်ႉ ႁူဝ်ႉ ဝႆႉ။ ႁူဝ်ႉဝႆႉ။ ႁူဝ် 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 ႁူဝ်ႉ။ ဝႆႉ။ ဝႆႉ။ ဢၢၼ်ႇၼႃႇၶႃႈၼႃႇ။ ၵမ်ၸိုမ်းမီးတီႈၼႆႈ။ ၵမ်ၸိုမ်းမီးတီႈၼႆႈ။ ယႃႇပေဝႆႉၸႂ်တိုမ်။ ယႃႇပေဝႆႉၸႂ်တိုမ်။ ၵႂၢမ်းႁဝ်းယႃႇပေလိုမ်း။ ၵႂၢမ်းႁဝ်းယႃႇပေလိုမ်း။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ လုၵ်ႈၵေႃႈ ယူႇတၢင်းၶၢင်ႈ ႁဵတ်းၸီႉဢဝ်ၵေႃႈ လူၺ်ႈလူၺ်ႈ ယိၼ်းလူင်း ယူႇတၢင်းၶၢင်ႈၸီႉၼႆၵႃႈ။ ၸုၵ်းတၢင်းၶၢင်ႈ ပႅၼ်ႈပုၼ်ႉၼၼ်ႉၼႃႇ။ ၵမ်ၸိုမ်းမီးတီႈၼႆႈ။ ၵမ်ၸိုမ်းမီးတီႈၼႆႈ။ ယႃႇပေဝႆႉၸႂ်တိုမ်။ ယႃႇပေဝႆႉၸႂ်တိုမ်။ ၵႂၢမ်းႁဝ်းယႃႇပေလိုမ်း။ ၵႂၢမ်းႁဝ်း။ ဢၼ်လႂ်ပဵၼ်ၵႂၢမ်း။ ၵႂၢမ်းႁဝ်းယႃႇပေလိုမ်း။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ၵမ်ၸိုမ်းမီးတီႈၼႆႈ။ ၵမ်ၸိုမ်းမီးတီႈၼႆႈ။ ယႃႇပေဝႆႉၸႂ်တိုမ်။ ယႃႇပေဝႆႉၸႂ်တိုမ်။ ၵႂၢမ်းႁဝ်းယႃႇပေလိုမ်း။ ၵႂၢမ်းႁဝ်းယႃႇပေလိုမ်း။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ႁႂ်ႈၵိုမ်းဝႆႉတေႃႇၸူဝ်ႈ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ဢဝ်ၼၢမ်ၶိုမ်းႁူဝ်ႉဝႆႉ။ ၵမ်းၼႆႉ သႂ်ႇတိုတ်ႉသွင်သဵၼ်ႈ ပိူမ်ႉသႂ်ႇၼိုင်ႈသဵၼ်ႈ ၼိုင်ႈသဵၼ်ႈ ၸၼ်လူင်းသိုဝ်ႈသိုဝ်ႈၵႃႈ။ ဢူဝ်ႇၶေႇ ၵမ်းၼႆႉ လုၵ်ႈဢၢၼ်ႇဢဝ် ဢဝ်ၵမ်း ႁူမ်ႇၽႃႈဢၼ်ၼႆႉ လုၵ်ႈႁေ ၸႂ်ႈ ၽႃႈလိၼ်သေႃႇလုၵ်ႈၼႆႉ ပၵ်ႉၵႃႇမႅတ်ႉၵျိၵ်ႉလုၵ်ႈၼႆႉ လုၵ်ႈဢဝ်ဝႆႉလႃႈ လိူဝ်ႈထိူၵ်ႈမိုဝ်းလူင်းၼႆႉ။ ၵမ်းၼႆႉ သရႃႇဢိူဝ်ႇၼႃႇ ၸီႉ ၵ ဢိူဝ် မ ၽႅတ်း ၵိူမ်။ ၵ ဢိူဝ် မ ၽႅတ်း ၵိူမ်။ ၵ ဢိူဝ် မ ၽႅတ်း ယၵ်း ၵိူမ်ႇ။ ၵ ဢိူဝ် မ ၽႅတ်း ယၵ်းၸမ်ႈ ၵိူမ်ႈ။ ၵ ဢိူဝ် မ ၽႅတ်း ၸမ်ႈၼႃႈ ၵိူမ်း။ ၵ ဢိူဝ် မ ၽႅတ်း ၸမ်ႈတႂ်ႈ ၵိူမ်ႉ။ ၵ ဢိူဝ် မ ၽႅတ်း ယၵ်းၶိုၼ်ႈ ၵိူမ်ႊ။ ၵိူမ် ၵိူမ်ႈ ၵိူမ်ႉ ၵိူမ်း ၵိူမ်ႊ ၵိူမ်ႊ။ ၶ။ ၶ ဢိူဝ် မ ၽႅတ်း ၶိူမ်။ ၶ ဢိူဝ် မ ၽႅတ်း ယၵ်း ၶိူမ်ႇ။ ၶ ဢိူဝ် မ ၽႅတ်း ယၵ်းၸမ်ႈ ၶိူမ်ႈ။ ၶ ဢိူဝ် မ ၽႅတ်း ၸမ်ႈၼႃႈ ၶိူမ်း။ ၶ ဢိူဝ် မ ၽႅတ်း ၸမ်ႈတႂ်ႈ ၶိူမ်ႉ။ ၶ ဢိူဝ် မ ၽႅတ်း ယၵ်းၶိုၼ်ႈ ၶိူမ်ႊ။ ၶိူမ် ၶိူမ်ႇ ၶိူမ်ႈ ၶိူမ်း ၶိူမ်ႉ ၶိူမ်ႊ။ ဢဝ် တ။ တ။ တ ဢိူဝ် မ ၽႅတ်း တိူမ်။ တ ဢိူဝ် မ ၽႅတ်း ယၵ်း တိူမ်ႇ။ တ ဢိူဝ် မ ၽႅတ်း ယၵ်းၶိုၼ်ႈ တိူမ်ႈ။ တ ဢိူဝ် မ ၽႅတ်း ၸမ်ႈၼႃႈ တိူမ်း။ တ ဢိူဝ် မ ၽႅတ်း ၸမ်ႈတႂ်ႈ တိူမ်ႉ။ တ ဢိူဝ် မ ၽႅတ်း ယၵ်းၶိုၼ်ႈ တိူမ်ႊ။ ႁႄႉ မူတ်းၸီႉလုၵ်ႈ။ တိူမ် တိူမ်ႇ တိူမ်ႈ တိူမ်း တိူမ်ႉ တိူမ်ႊ။ ၼ။ ၼ ဢိူဝ် မ ၽႅတ်း ၼိူမ်။ ၼ ဢိူဝ် မ ၽႅတ်း ယၵ်း ၼိူမ်ႇ။ ၼ ဢိူဝ် မ ၽႅတ်း ယၵ်းၸမ်ႈ ၼိူမ်ႈ။ ၼ ဢိူဝ် မ ၽႅတ်း ၸမ်ႈၼႃႈ ၼိူမ်း။ ၼ ဢိူဝ် မ ၽႅတ်း ၸမ်ႈတႂ်ႈ ၼိူမ်ႉ။ ၼ ဢိူဝ် မ ၽႅတ်း ယၵ်းၶိုၼ်ႈ ၼိူမ်ႊ။ ၼိူမ် ၼိူမ်ႇ ၼိူမ်ႈ ၼိူမ်း ၼိူမ်ႉ ၼိူမ်ႊ။ ဝ။ ဝ ဢိူဝ် မ ၽႅတ်း ဝိူမ်။ ဝ ဢိူဝ် မ ၽႅတ်း ယၵ်း ဝိူမ်ႇ။ ဝ ဢိူဝ် မ ၽႅတ်း ယၵ်းၸမ်ႈ ဝိူမ်ႈ။ ဝ ဢိူဝ် မ ၽႅတ်း ၸမ်ႈၼႃႈ ဝိူမ်း။ ဝ ဢိူဝ် မ ၽႅတ်း ၸမ်ႈတႂ်ႈ ဝိူမ်ႉ။ ဝ ဢိူဝ် မ ၽႅတ်း ယၵ်းၶိုၼ်ႈ ဝိူမ်ႊ။ ဝိူမ် ဝိူမ်ႇ ဝိူမ်ႈ ဝိူမ်း ဝိူမ်ႉ ဝိူမ်ႊ။ မႄႈ ႁ။ ႁ ဢိူဝ် မ ၽႅတ်း ႁိူမ်။ ႁ ဢိူဝ် မ ၽႅတ်း ယၵ်း ႁိူမ်ႇ။ ႁ ဢိူဝ် မ ၽႅတ်း ယၵ်းၸမ်ႈ ႁိူမ်ႈ။ ႁ ဢိူဝ် မ ၽႅတ်း ၸမ်ႈၼႃႈ ႁိူမ်း။ ႁ ဢိူဝ် မ ၽႅတ်း ၸမ်ႈတႂ်ႈ ႁိူမ်ႉ။ ႁ ဢိူဝ် မ ၽႅတ်း ယၵ်းၶိုၼ်ႈ ႁိူမ်ႊ။ ႁိူမ် ႁိူမ်ႇ ႁိူမ်ႈ ႁိူမ်း ႁိူမ်ႉ ႁိူမ်ႊ။ ဢ။ ဢ ဢိူဝ် မ ၽႅတ်း ဢိူမ်။ ဢ ဢိူဝ် မ ၽႅတ်း ယၵ်း ဢိူမ်ႇ။ ဢ ဢိူဝ် မ ၽႅတ်း ယၵ်းၸမ်ႈ ဢိူမ်ႈ။ ဢ ဢိူဝ် မ ၽႅတ်း ၸမ်ႈၼႃႈ ဢိူမ်း။ ဢ ဢိူဝ် မ ၽႅတ်း ၸမ်ႈတႂ်ႈ ဢိူမ်ႉ။ ဢ ဢိူဝ် မ ၽႅတ်း ယၵ်းၶိုၼ်ႈ ဢိူမ်ႊ။ ဢိူမ် ဢိူမ်ႇ ဢိူမ်ႈ ဢိူမ်း ဢိူမ်ႉ ဢိူမ်ႊ။ လႄႈ ၼႆႉ ၼႆႉဝႃႈ ၼႆႉ တုမ်ႇၶိုၼ်ႈမႃးၼႆႉ ၼႆႉ။ ၵမ်းၵႆႉဢဝ်ဢီႈဢႃႈ တႅမ်ႈတူဝ်တႅမ်ႈ တွၼ်ႈၽိုၵ်းလူင်ၵမ်းၼႆႉ ဢဝ်ၼႆႉတႅမ်ႈၵႂႃႇလႃႈ။ ငူးလိူမ်။ ငူးလိူမ်။ ငူး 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 လိူမ်။ ငူးလိူမ်။ တႃလိူမ်ႈ။ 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 လိူမ်ႈ။ လိူမ် လိူမ်ႇ လိူမ်ႈ။ မီးၵိူမ်ႈ။ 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 ၵိူမ်ႈ။ ၵိူမ်ႈ။ ၵိူမ် ၵိူမ်ႇ ၵိူမ်ႈ။ ၵိူဝ်ၸိူမ်ႈ။ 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 ၵိူဝ် ၵိူဝ်။ သရႃႇဢိူဝ်ႈ မႅၼ်ႈၼႃႇ လုၵ်ႈဢၼ်ၼၼ်ႉၼႃႇ။ ဝႃႉၽႅတ်ႈ ၵႃႈသရႃႇဢိူဝ်ႈဢႃႈ၊ လုင်းၵႂႃႇမႃႉၽႅတ်ႈၼႆႉဢႃႈ။ ၸိူမ်ႈ။ ၸိူမ်ႈ။ ၸိူမ် ၸိူမ်ႇ ၸိူမ်ႈ။ မႆႉဢၼ်ယၵ်းၸမ်ႈ ၸမ်ႈ။ ၵိူဝ်ၸိူမ်ႈ။ ၵိူဝ်ၸိူမ်ႈ။ ပိူမ်ႉၼႃႇ။ ပိူမ်ႉၼႃႇ။ သင်ႁူဝ် ပိူမ်ႉၼႃႇ ဢဝ်လႄႈ ပိူမ်ႉၼႃႇ။ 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 တိုတ်ႉသွင်ၵႃႈလုၵ်ႈ ပိူမ်ႉဢႃႈ။ ပိူမ်ႉ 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 ၼႃႇ။ ၼႃႇ ၼႃႇ။ ဝႃႈ ငူးလိူမ်။ ငူးလိူမ်။ တႃလိူမ်ႈ။ တႃလိူမ်ႈ။ မီးၵိူမ်ႈ။ မီးၵိူမ်ႈ။ ၵိူဝ်ၸိူမ်ႈ။ ၵိူဝ်ၸိူမ်ႈ။ ပိူမ်ႉၼႃႇ။ ပိူမ်ႉၼႃႇ။ ငူးလိူမ်။ ငူးလိူမ်။ တႃလိူမ်ႈ။ တႃလိူမ်ႈ။ မီးၵိူမ်ႈ။ မီးၵိူမ်ႈ။ ၵိူဝ်ၸိူမ်ႈ။ ၵိူဝ်ၸိူမ်ႈ။ ပိူမ်ႉၼႃႇ။ ပိူမ်ႉၼႃႇ။ ငူးလိူမ်။ ငူးလိူမ်။ တႃလိူမ်ႈ။ တႃလိူမ်ႈ။ မီးၵိူမ်ႈ။ မီးၵိူမ်ႈ။ ၵိူဝ်ၸိူမ်ႈ။ ၵိူဝ်ၸိူမ်ႈ။ ပိူမ်ႉၼႃႇ။ ပိူမ်ႉၼႃႇ။ မႃးလႄႈ ၶႃႈၼႃႈ ၼႆႉၼႃႈ တႅမ်ႈႁႃႈတူဝ်။ ငူးလိူမ်တူဝ်ယႂ်ႇၼႃႇ။ ငူးလိူမ်တူဝ်ယႂ်ႇၼႃႇ။ ငူး ၼႃႈ။ မိူဝ်ႈၵႆႈလူး တႅမ်ႈဢဝ်ၵမ်းလူး။ ယႂ်ႇ ငူးလိူမ်။ လိူမ်။ တူဝ်ယႂ်ႇၼႃႇ။ တူဝ်ယႂ်ႇၼႃႇ။ တူဝ် တူဝ်ယႂ်ႇ။ ယႂ်ႇ။ ယႂ်ႇ။ မၼ်းၸိုဝ်ႈယႂ်ႇၵူၺ်းၼႃႇ ယႂ်ႇ။ ယႂ်ႇ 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 ၼႃႇ။ ယႂ်ႇ ယႂ်ႇ ႁႂ်ႈဢွၵ်ႇသၢႆတူၼ်းသဵင်ဢႃႈ။ ယႂ်ႇ ယႂ်ႇ။ ၼႃႇ။ ၼႃႇ။ ၼႃႇ မၼ်းၸႂ်ႈၼႃႇ။ ၼႃႇ မႅၼ်ႈၼႃႇလူး ၼမ်ႉတဵၼ်ႇ ဢႃႈ လႄႈ ငူးလိူမ်တူဝ်ယႂ်ႇၼႃႇ။ ၼႃႇ ၼႃႇ။ လႆတႃလိူမ်ႈလိူမ်ႈသေ။ လႆတႃလိူမ်ႈလိူမ်ႈသေ။ လႆ။ လႆ။ တႃလိူမ်ႈလိူမ်ႈသေ။ တႃလိူမ်ႈလိူမ်ႈသေ။ တႃလိူမ်ႈလိူမ်ႈ။ လိူမ်ႈလိူမ်ႈ လိူမ်ႈလိူမ်ႈ။ လိူမ်ႈလိူမ်ႈ လိူမ်ႈ။ ဢၼ်ၼၼ်ႉ လိူမ်ႈလိူမ်ႈသေ။ သေ။ သေ။ လိူမ်ႈလိူမ်ႈသေ။ လႆတႃလိူမ်ႈလိူမ်ႈသေ။ လႆတႃလိူမ်ႈလိူမ်ႈသေ။ ႁိူဝ်ႇပေႃးၶႂ်ႈၸိူမ်ႈယဝ်ႉ။ ႁိူဝ်ႇပေႃးၶႂ်ႈၸိူမ်ႈယဝ်ႉ။ ႁိူဝ်ႇ ႁိူဝ်ႇ။ ႁိူဝ်ႇ။ သရႃႇယင် ႁိူဝ်ႇ။ ဢိူဝ်ႈ သရႃႇ တႅမ်ႈသရႃႇ ဢိူဝ်ႈ ၼႃႇ။ တွင်းဝႆႉၵႃႈ။ ႁိူဝ်ႇ။ ႁိူဝ်ႇ ႁိူဝ်ႇ ႁိူဝ်ႇ။ ပေႃးၶႂ်ႈၸိူမ်ႈ ပေႃးၶႂ်ႈၸိူမ်ႈယဝ်ႉ။ ပေႃးၶႂ်ႈၸိူမ်ႈယဝ်ႉ ၸိူမ်ႈယဝ်ႉ ၸိူမ်ႈယဝ်ႉ။ ပေႃး သႂ်ႇပေႃးၵွၼ်ႇလႄႈ။ ပေႃး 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 သရႃႇယင်။ ပေႃး။ လုၵ်ႈတွင်ႈၼိုၵ်ႉထိုင် ဝူၼ်ႉထိုင်သရႃႇမၼ်းဢွၼ်တၢင်းၼႆႉ ဝႃႈတေတႅမ်ႈ မၼ်း ပေႃး။ ပေႃး ပေႃး။ ဢၼ်ၼၼ်ႉ သရႃႇၼၼ်ႉ လုၵ်ႈသႂ်ႇၼၼ်ႉၼႃႇ။ ပေႃး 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 ပေႃး။ ၶႂ်ႈၸိူမ်ႈယဝ်ႉ။ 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 ဢဝ် ၶႂ်ႈ။ ၶႂ်ႈ။ ၶႂ်ႈ ဢၼ်ၼၼ်ႉ ၸႂ်ႈမႃး။ ၶႂ်ႈ။ တွင်ႈၼိုၵ်ႉထိုင်သရႃႇမၼ်းဢွၼ်တၢင်း ဝူၼ်ႉထိုင်သရႃႇမၼ်းဢွၼ်တၢင်း ပေႃးႁဝ်းတေတႅမ်ႈ။ ၶႂ်ႈ ၶႂ်ႈ။ ၶႂ်ႈ ၶႂ်ႈ။ မၼ်းၸႂ်ႈၶႂ်ႈ။ ၶႂ်ႈ သရႃႉဢႂ်ဢႃႈ သရႃႉဢႂ် ဢႂ် ဢိူဝ်ႈ ဢဝ် ဢိူဝ်ႈ ဢိူဝ်ႈ ၼႃႇ ဢိူဝ်ႈ ႁိုဝ် ပေႃးၶႂ်ႈၸိူမ်ႈယဝ်ႉ ႁိုဝ် ပေႃး ၸိူမ်ႈ ၶႂ်ႈၸိူမ်ႈ ၸိူမ်ႈ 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 ယဝ်ႉ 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 ၶၢႆႉတိူမ်ႈမႆႉဝႆႉသေ ၶၢႆႉတိူမ်ႈမႆႉဝႆႉသေ တိူမ်ႈမႆႉၵေႃႈပဵၼ်ပီႈမႆႉၼႃႇ ၽႃႇသႃႇထႆးပဵၼ်ပီႈ ၼင်မႆႉ ၶၢႆႉတိူမ်ႈ ၶၢႆႉ သဵတ်ႇမႆႉ တိူမ်ႈမႆႉ ၶၢႆႉ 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 ဢိူဝ်ႈ ၼႆႉတွင်းယူႇဝႃႈ ၶၢႆႉတိူမ်ႈ တိူမ်ႈ တိူမ် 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 မႆႉဝႆႉသေ မႆႉဝႆႉသေ မႆႉ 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 ဝႆႉ ဝႆႉ သေ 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 ၼိူဝ်ႉမူၸေႃးပိူမ်ႉၼႃႇ ၼိူဝ်ႉမူၸေႃးပိူမ်ႉၼႃႇ ၼိူဝ်ႉ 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 မၼ်းၵေႃႈမွတ်ႇပႅတ်ႈမူတ်းႁႅင်းၼၼ်ႉ ၼိူဝ်ႉ သရႃႉယင် ဢိူဝ်ႈ တူၺ်းသဵင် ၼိူဝ် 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 မူၸေႃး မူၸေႃး မူ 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 ၸေႃး ၸေႃး ၸေႃ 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 ပိူမ်ႉၼႃႇ ပိူမ်ႉၼႃႇ ပိူမ်ႉ ပိူမ်ႉ လုၵ်ႈဢမ်ႇၵႂႃႇၸႂ်ႉသရႃႉဢိူဝ်ႈ ယၢင်ႇဢဝ်ဝႃႉၽႅတ်ႈ ယၢင်ႇတွင်ႈပဵၼ်မႃႉၽႅတ်ႈၶႃႈလုၵ်ႈ။ ပိူမ်ႉဢႃႉ မၼ်းဢွၵ်ႇသဵင်ပိၵ်ႉပၢၵ်ႇဢႃႉ ဢွၵ်ႇသဵင်ပိၵ်ႉပၢၵ်ႇလူး ပိူမ်ႉ ဢိူဝ်ႈ ပိူမ်ႉ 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 ၼႃႇ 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 ၼိူဝ်ႉၵႆႇၶူဝ်ႈ ၼိူဝ်ႉၵႆႇၶူဝ်ႈ လီတႄႉ ၼိူဝ်ႉၵႆႇၶူဝ်ႈလီတႄႉ ပိူမ်ႉ ပိူမ်ႉမၼ်းၼႃႇ ၼိူဝ်ႉၵႆႇ ၵႆႇ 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 ၶူဝ်ႈ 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 လီတႄႉ လီတႄႉ เพิ่มเติม လီ လီတႄႉ တႄ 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 တႄ။ ဢိူဝ်ႈ ဝႃႈၵမ်းၼႆႉ ငူးလိူမ်တူဝ်ယႂ်ႇၼႃႇ။ ငူးလိူမ်တူဝ်ယႂ်ႇၼႃႇ။ လႆတႃလိူမ်ႈလိူမ်ႈသေ လႆတႃလိူမ်ႈလိူမ်ႈသေ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶၢႆႉတိူမ်ႈမႆႉဝႆႉသေ ၶၢႆႉတိူမ်ႈမႆႉဝႆႉသေ ၼိူဝ်ႉမူၸေႃးပိူမ်ႉၼႃႇ။ ၼိူဝ်ႉမူၸေႃးပိူမ်ႉၼႃႇ။ ၼိူဝ်ႉၵႆႇၶူဝ်ႈလီတႄႉ။ ၼိူဝ်ႉၵႆႇၶူဝ်ႈလီတႄႉ။ ငူးလိူမ်တူဝ်ယႂ်ႇၼႃႇ။ ငူးလိူမ်တူဝ်ယႂ်ႇၼႃႇ။ လႆတႃလိူမ်ႈလိူမ်ႈသေ လႆတႃလိူမ်ႈလိူမ်ႈသေ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶၢႆႉတိူမ်ႈမႆႉဝႆႉသေ ၶၢႆႉတိူမ်ႈမႆႉဝႆႉသေ ၼိူဝ်ႉမူၸေႃးပိူမ်ႉၼႃႇ။ ၼိူဝ်ႉမူၸေႃးပိူမ်ႉၼႃႇ။ ပိူမ်ႉၼႃႇ။ ပိူမ်ႉၼႃႇ။ ၼိူဝ်ႉၵႆႇၶူဝ်ႈလီတႄႉ။ ၼိူဝ်ႉၵႆႇၶူဝ်ႈလီတႄႉ น่าจะมีเนื้องูบ้าง ငူးလိူမ်တူဝ်ယႂ်ႇၼႃႇ။ ငူးလိူမ်တူဝ်ယႂ်ႇၼႃႇ။ လႆတႃလိူမ်ႈလိူမ်ႈသေ လႆတႃလိူမ်ႈလိူမ်ႈသေ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶိူဝ်ပေႃးၶႂ်ႈၸိူမ်ယဝ်ႉ။ ၶၢႆႉတိူမ်ႈမႆႉဝႆႉသေ ၶၢႆႉတိူမ်ႈမႆႉဝႆႉသေ ၼိူဝ်ႉမူၸေႃးပိူမ်ႉၼႃႇ။ ၼိူဝ်ႉမူၸေႃးပိူမ်ႉၼႃႇ။ ၼိူဝ်ႉၵႆႇၶူဝ်ႈလီတႄႉ။ ၼိူဝ်ႉၵႆႇၶူဝ်ႈလီတႄႉ။ မႃးလႄႈ ဝႃႈတေႁႂ်ႈလုၵ်ႈၸမ်ၼင်ႇမဵဝ်းၶႃႈၼႃႇ။ หมดเลยเนาะ မူတ်း လုၵ်ႈတေတႅမ်ႈ မွတ်ႇမူတ်းၼႆႉ မွတ်ႇလႆႈ မွတ်ႇဢၼ်လုၵ်ႈတႅမ်ႈၼႆႉၼႃႇ။ ဢိူဝ်ႈ လုၵ်ႈ မွတ်ႇမူတ်းၵေႃႈ လုၵ်ႈၼၼ်ႉၼႆႉ။ ၽူၺ်းလၢဝ်ၵိၼ်ၼိူဝ်ႉၵႆႇ ၽူၺ်းလၢဝ်ၶူဝ်ႈၼိူဝ်ႉၵႆႇ ၼိူဝ်ႉမူ။ တႅမ်ႈ ပေႃးတႅမ်ႈၼႆယဝ်ႉၵေႃႈ ပေႃး ဢူဝ်ႇၶေႇ။ ၽူၺ်းလၢဝ် ၽူၺ်း သရႃႉဢူၺ်း။ ဢိူဝ်ႈ သရႃႉဢူၺ်းဢႃႈ ၺႃႉၽႅတ်ႈ တီႈမီးၺႃႉၽႅတ်ႈဢႃႈ။ ข้างบนมี ข้างบนมีเหรอ ၽႃႉတိုတ်ႉသွင် ၺႃႉၽႅတ်ႈ ၽူၺ်။ ဢိူဝ်ႈ တိုတ်ႉသွင် ၺႃႉၽႅတ်ႈ ၺႃႉ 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 ဢၼ်ၼၼ်ႉပဵၼ်ငႃႉ ဢိူဝ်ႈ ၼၼ်ႉလုၵ်ႈဢိူဝ်ႈ။ ဢိူဝ်ႈ ၽႅတ်ႈလႄႈ ၽူၺ်။ ဢိူဝ်ႈ သတူၼ်းသဵင်လႄႈ ၽူၺ် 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 ၽူၺ်။ ဢိူဝ်ႈ ႁဵၼ်းမႃး လိုမ်းတိၵ်း လၢဝ် လၢဝ် လေႃးဢႃဝေႃး ဢႃဝေႃး ဢႃ တူဝ်သၼ်ႉသၼ်ႉၵႃႈ ဢႃမၼ်းၼႃႇ ဢိူဝ်ႈ ဝေႃး ဝေႃး ၽႅတ်ႈလႄႈ ဢိူဝ်ႈ ၼႃႇ ၽူၺ်းလၢဝ် လၢဝ် ၶူဝ်ႈၼိူဝ်ႉၵႆႇ ၶူဝ်ႈၼိူဝ်ႉၵႆႇ။ ဢိူဝ်ႈ ၶူဝ် ၶူဝ် ၶူဝ်။ ဢိူဝ်ႈ ၵမ်းၼႆႉ တႅမ်ႈတၢင်းတႂ်ႈၼႃႇ ၼိူဝ်ႉၵႆႇ ၼိူဝ်ႉၵႆႇ တႅမ်ႈတၢင်းတႂ်ႈၼႃႇ ၼိူဝ်ႉၵႆႇ။ ဢိူဝ်ႈ ၼႃႇ ၼိူဝ်ႉ သရႃႉဢိူဝ်ႈဢႃႈ တေလူပ်းႁဵတ်းသင်ဢႃႈ သင်ၼႆ တႅမ်ႈၼႆႉ ၼိူဝ်ႉ ပိူၼ်ႈဝႃႈ ၼိူဝ်ႉ ဝႃႈၼႆ မၼ်းၵေႃႈတႅမ်ႈဢီႈသင်ၼၼ်ႉ ၼိူဝ်ႉ သရႃႉဢိူဝ်ႈ ႁိုဝ် မၼ်းၸိူဝ်းတႅမ်ႈမိူဝ်ႈၵႆႈ ယင်းတိုၵ်ႉၵႂၢင်ႈၵႂႃႇၵႂၢင်ႈမႃး ၼိူဝ်ႉ ဢၼ်ၼၼ်ႉပဵၼ်တူဝ်ယၢင်ႇၼၼ်ႉ လုၵ်ႈတႅမ်ႈတူဝ်သင်ၼၼ်ႉ ဢၼ်ၼၼ်ႉတူဝ်ယၢင်ႇ တူဝ်လုၵ်ႈတႅမ်ႈမိူဝ်ႈလဵဝ်ၼႃႇ ႁႃႉ ဢိူဝ်ႈ သရႃႉဢိူဝ်ႈ ပိူၼ်ႈဝႃႈၼႆ သရႃႉဢိူဝ်ႈ ၼိူဝ်ႉ တွင်းတွင်း သရႃႉဢိူဝ်ႈ ก็กำลังจะเขียนแบบเนี้ย ဢိူဝ်ႈ တႅမ်ႈၼႆႉ ဢိူဝ်ႈ တွင်းႁဵတ်းၼင်ႇၵႃႈ ก็เมื่อกี้ก็กำลังจะเขียนอันนี้ လူမ်ႈတႅမ်ႈသႃႉဢွၵ်ႇမႃးၵႃႈၼႆႉ ဢႃႈ လႃႈ ၸႃႉတူၼ်းသဵင်ၵမ်းၼႆႉ ၼိူဝ်ႉ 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 ၼိူဝ်ႉ။ ဢိူဝ်ႈ ၽူၺ်းလၢဝ်ၶူဝ်ႈၼိူဝ်ႉ ၼိူဝ်ႉၵႆႇ ၵႆႇ။ ဢိူဝ်ႈ เหงื่อแตกอีกแล้ว သႂ်ႇတူၼ်းသဵင်ဢႃႈ။ ၵႆ ၵႆႇ။ ၶမ်းလႃႉ ၶူဝ်ႈၼိူဝ်ႉမူ။ ၶမ်းလႃႉ ၶူဝ်ႈၼိူဝ်ႉမူ။ ၶေႃ မေႃႈ တႅမ်ႈတၢင်းတႂ်ႈ။ ၶမ်း။ ၶမ်း။ ၶေႃ မေႃ။ သႂ်ႇတူၼ်းသဵင်ဢႃႈ။ ၶမ် ၶမ်ႇ ၶမ်ႈ ၶမ်း။ လႃႉ။ လႃ လႃႇ လႃႈ လႃး လႃႉ။ ၶူဝ်ႈၼိူဝ်ႉမူ။ ၶူဝ်ႈၼိူဝ်ႉမူ။ ၼိူဝ်ႉမူ ၵမ်းၼႆႉ။ ၼိူဝ်ႉမူ။ မူ။ မူ။ ၼၼ်ႉၼႃႇ လုၵ်ႈၸမ်ႈပဵၼ်လူး။ မႃးတူင်ႉတၵ်ႉပီႈၼွင်ႉၵမ်းၼႆႉ။ ပေႃးလႄႈ ပႆပႃးလႄႈ တူင်ႉတၵ်ႉပီႈၼွင်ႉလႄႈ ပေႃးဝႃႈတူၺ်းသိုဝ်ႈၼႆ ဢႃႈ ပၢႆႉပၢႆႉၶႃႈ။ ပၢႆႉပၢႆႉ။ မႂ်းႁဵင်းၸွမ်းၵၼ်ၼမ်ၼမ်ၶႃႈၼႃႈ၊ တေလႆႈမီးၵေႃႉႁဵင်းၼမ်ၼမ်ၶႃႈ။ ယၢၵ်ႇႁႂ်ႈႁဵတ်းဢီႈသင်ၵေႃႈ ၶွမ်းမႅၼ်ႉဝႆႉတၢင်းလၢင်ႈၼေႃႈ။ တၢင်းတႂ်ႈၼႆႉၼႃႈ။ တၢင်းတႂ်ႈၼႆႉၼႃႈ။ တၢင်းတႂ်ႈၼႆႉၶႃႈၼႃႈ။ တၢင်းတႂ်ႈၼႆႉၶႃႈၼႃႈ။ ႁၢင်ႈသဵင်မၼ်း ပိူၼ်ႈႁွင်ႉဝႃႈ ၶႃႈၼႃႈ။ မွၼ်းမွၼ်းၶႃႈ။ မွၼ်းမွၼ်းၶႃႈ။ ၵႂၢမ်းတႆးႁွင်ႉဝႃႈ မွၼ်းမွၼ်းၼႆႉၼႃႈ။ สวัสดีค่ะ อย่าลืมกดไลค์ กดแชร์ กดซับสไครบ์ และอย่าลืมกดกระดิ่ง ติ๊งติ๊งติ๊ง ให้ช่องภูฟ้าใส แชนแนล ด้วยนะคะ ขอบคุณค่ะ